တပ်ႉသိုၵ်းၸိုင်ႈတႆး RCSS/SSA လႄႈ ၵူၼ်းမိူင်း ႁူမ်ႈၵၼ်ၺွပ်းလႆႈ ၵူၼ်းလၵ်ႉလူတ်ႉၶိူင်ႈ။ မိူဝ်ႈပူၼ်ႉမႃး ဝၼ်းထီႉ 3 လိူၼ်တီႇသႅမ်ႇပႃႇ ပီ 2025 ၸွမ်းၼင်ႇၵူၼ်းမိူင်းၼႂ်းပိုၼ်ႉတီႈ ပွင်ႇၶၢဝ်ႇမႃးၼၼ်ႉသေ ယူႇတီႈတပ်ႉသိုၵ်းၸိုင်ႈတႆး RCSS/SSA လႆႈၶဝ်ႈၵႂႃႇၺွပ်း ၽူႈလၵ်ႉလူတ်ႉၶိူင်ႈ တီႈဝၢၼ်ႈသႃလႃး ဢိူင်ႇဝၢၼ်ႈၼႃး ၸႄႈဝဵင်းမိူင်းတူၼ် ဝႃႈၼႆ။ ၼႂ်းဝၢၼ်ႈၼၼ်ႉ ၸဝ်ႈၶွင်လူတ်ႉၶိူင်ႈ ၸိုဝ်ႈ သႅဝ်ႇဝူၺ်ႇ ဢဝ်လွင်ႈတၢင်းပိူင်ပဵၼ် လွင်ႈလႆႈထုၵ်ႇလၵ်ႉလူတ်ႉၶိူင်ႈ တီႈၼႂ်းဝၢၼ်ႈ တိူင်ႇလၢတ်ႈပၼ် တီႈၽူႈမီးပုၼ်ႈၽွၼ်း ၼႂ်းတပ်ႉၸုမ်း 727 ၽၢႆႇတႂ်ႈၵုမ်းၵမ် တပ်ႉသိုၵ်းၸိုင်ႈတႆး RCSS/SSA လႄႈ ယူႇတီႈၽူႈမီးပုၼ်ႈၽွၼ်း ၼႂ်းတပ်ႉၸုမ်း လႆႈၵႂႃႇတီႉၺွပ်းတူဝ်ၽူႈလၵ်ႉ ၸိုဝ်ႈ မိၼ်းၶၢၼ်ႉၸေႃႇ ဢႃႇယု 19 ပီ ပဵၼ်ၸၢဝ်းၶိူဝ်းမၢၼ်ႈ ယူႇဝၢၼ်ႈသႃလႃးမိူၼ်ၵၼ်လႄႈ တေဢဝ်တၢင်းၽိတ်းၵႂႃႇ ၸွမ်းၼင်ႇပၵ်းပိူင် RCSS မီးဝႆႉၼၼ်ႉၼႆယူႇ။ လူတ်ႉၶိူင်ႈဢၼ်လႆႈၺႃး မိၼ်းၶၢၼ်ႉၸေႃႇ လၵ်ႉၵႂႃႇၼၼ်ႉၵေႃႈ ယူႇတီႈၽူႈမီးပုၼ်ႈၽွၼ်း တပ်ႉသိုၵ်းၸိုင်ႈတႆး RCSS/SSA သိမ်းလႆႈသေ ဢဝ်ဢၢပ်ႈပၼ်ၶိုၼ်း တီႈၼႂ်းမိုဝ်း သႅဝ်ႇဝူၺ်ႇ ၵေႃႉပဵၼ်ၸဝ်ႈၶွင်လူတ်ႉၶိူင်ႈ ယဝ်ႉတူဝ်ႈလီငၢမ်းလႄႈ ယူႇတီႈၸဝ်ႈလူတ်ႉၶိူင်ႈၵေႃႈ ပဵၼ်ဢၼ်ႁူမ်ႁူမ်ၸူမ်းၸူမ်း တႄႉတႄႉဝႃႈဝႃႈယူႇ။ ၼင်ႇႁိုဝ် ပေႃႈမႄႈၵူၼ်းမိူင်းလႄႈ လုၵ်ႈလၢၼ် လေႃႇတႅၼ်းၶိူဝ်းႁဝ်း ပေႃးတေလွတ်ႈတၢင်းၽေးၶဵၼ် ၵူႈလွင်ႈလွင်ႈလႄႈ ယႃႈမဝ်းၵမ် ၽူႈလၵ်ႉၵူၼ်းၸူၼ်ၸိူဝ်းၼႆႉ ယူႇတီႈ တပ်ႉသိုၵ်းၸိုင်ႈတႆး RCSS/SSA တေသိုပ်ႇႁူမ်ႈမိုဝ်းၸွမ်း ပေႃႈမႄႈၵူၼ်းမိူင်းႁဝ်းၶႃႈထႅင်ႈသေ ၶိုင်ပွင်ႁဵတ်းသၢင်ႈၵႂႃႇယူႇၼႆယူႇယဝ်ႉ။